ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ ဝႃႈမၼ်းတေႁဵတ်းသင်ၼႆၶႃႈၼေႃႈ။ ဢဝ်ပိူင်ပူႁၢင်ႈမီႇၶႃႈၼႃႈ လူင်းၵႂႃႇဝၢင်းၼႂ်းမေႃႈၼမ်ႉမၼ်းၶႃႈၼႃႈ။ ယဝ်ႉၵေႃႈ ဢဝ်မွၼ်းၶႆႇၵႂႃႇသႂ်ႇ ၼိုင်ႈၶႆႇ သွင်ၶႆႇ သၢမ်ၶႆႇၶႃႈၼႃႈ၊ သၢမ်မွၼ်း သီႇမွၼ်းၶႃႈၼေႃႈ။ ယဝ်ႉၵေႃႈ ဢဝ်ၼမ်ႉၼၼ်ႉၵႂႃႇသႂ်ႇတၢင်းၶၢင်ႈထႅင်ႈၶႃႈၼႃႈ။ ႁႃႉ ၵမ်းလိုၼ်းမႃးၵေႃႈ ဢွၵ်ႇမႃးတီႈသႂ်ႇပိူဝ်ႈ တိုၵ်ႉတေၸႃႉမႃးၵေႃႈ ပေႃးႁႃလၢႆးၶႃႈၼၼ်ႉ လၢႆးတွၵ်ႇၶႆႇၵေႃႈ တိုၵ်ႉတေလႆႈၵွင်ထႅင်ႈၶႃႈဝႃႈၼႃႈ။ ၵူဝ်ပိူၵ်ႇမၼ်းတူၵ်းၵႂႃႇႁႃႉၼေႃႈ။ တူၺ်းၶႃႈလူး တေလႆႈၵွင်ႁႂ်ႈၼၼ်ႉၵွၼ်ႇၶႃႈၼႃႈ။ သႂ်ႇယူႇယူႇၼႆႉ မၼ်းတိုၼ်းပဵၼ်ဢိတ်းၶႃႈၼႃႈ။ မၼ်းယၢပ်ႇၼႃႇၶႃႈၼေႃႈ။ ပိူဝ်ႈႁဵတ်းၸွမ်းပၵ်းပိူင်တီႈမၼ်းမႅၼ်ႈၼႃႇၶႃႈၼႃႈ။ တေလႆႈႁဵတ်းတႄႉ ႁႂ်ႈမၼ်းယၢပ်ႇၸိူင်ႉၼၼ်ၶႃႈယူႇ။ ၼၼ်ႉ လၢႆမေႃထႅင်ႈၶႃႈ။ ၶူဝ်းပႆႇတၼ်းယဝ်ႉ မၼ်းၸပ်းမေႃယဝ်ႉ လၢႆမေႃၼၼ်ႉ ၼမ်ႉၵေႃႈတေလႆႈထွင်ၶႃႈၼႃႈ။ ၵူဝ်မၼ်းဢမ်ႇၸႅတ်ႈသႂ် ၵူဝ်မၼ်းဢမ်ႇသႂ်လီၶႃႈၼေႃႈ တေလႆႈထွင်ၸိူင်ႉၼၼ်ၶႃႈၼႃႈ။ ယဝ်ႉၵေႃႈ ဢဝ်မိၼ်ႉမႃးသႂ်ႇၼႂ်းမေႃႈၶႆႇမိူၼ်ၵၼ်ၶႃႈၼႃႈ။ ၼၼ်ႉ ဢဝ်တိၼ်ၵႆႇမႃးသႂ်ႇ တိၼ်ၵႆႇၵေႃႈတေလႆႈၵွင်ဢႃႈၶႃႈၼႃႈ။ ၵူဝ်မီးမုၼ်ၶႃႈၼေႃႈ။ ၼႆႉႁႃႉ ၽၵ်းၼိူဝ်ႉမူၼိူဝ်ႉၵႆႇ တေလႆႈၵွင်မူတ်းၶႃႈၼႃႈ။ ၼိူဝ်ႉမူလိူင်မူလႅင် တေလႆႈၵွင်ၵူႈၸိူဝ်ႉၵူႈမဵဝ်းၶႃႈၼၼ်ႉ။ ၵမ်းလိုၼ်းမႃးၵေႃႈထွၵ်ႇ မိူဝ်ႈမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉ ၼၼ်ႉတူၺ်းၶႃႈလူး။ တေလႆႈဢဝ်ၵွင်သႂ်ႇၼႂ်းၵႃတေႃႉၶႃႈၼႃႈ။ မၢၵ်ႇၽိတ်ႉ မၢၵ်ႇၶိူဝ်သူမ်ႈ ၽၵ်းၵၢတ်ႇလူင် တေလႆႈၵွင်သႂ်ႇၼႂ်းၵႃတေႃႉၵွၼ်ႇ။ သႂ်ႇယူႇယူႇၼႆႉ မၼ်းတိုၼ်းပဵၼ်လႆႈၶႃႈ။ ၼၼ်ႉ ၽၵ်းၵိၼ်ၼၢင်းၶဵဝ် တေလႆႈၵွင်ၵွၼ်ႇၶႃႈၼႃႈ။ ပိူဝ်ႈတႄႉၵေႃႈ ၶဝ် ပီႈၼွင်ႉၶဝ် ႁဵတ်းၽၵ်း ယႃႇလိုမ်းၵွင်ၶႃႈၼေႃႈ။ လပ်ႉလွင်း ပေႃးၸႂ်ၶိုၼ်း လိုမ်းဢဝ်ၶိုၼ်းၼႆႉ ပိူဝ်ႈယွင်ႇၵေႃႈ မၼ်းပေႃးတဵမ်ဢႃႈၼေႃႈ။ ၼၼ်ႉၶႃႈ လၢႆးမၼ်း လၢႆးႁဵတ်းမၼ်းၶႃႈၼႃႈ။ ၵူၼ်းတူၺ်းၵေႃႈ တေမိူၼ်ၵၼ်တင်းမၼ်းဢဝ်ဝႃႈ။ ၵမ်းလိုၼ်းမႃး မၼ်းတေႁဵတ်းၸိူင်ႉႁိုဝ်ၶႃႈၼႃႈ။ ၵေႃႈမၼ်းၶူၼ်ႉၵႂႃႇၶူၼ်ႉမႃး ၶူၼ်ႉၵႂႃႇၶူၼ်ႉမေႃႈဝႆႉၼႆၶႃႈၼႃႈ။ ဢမ်ႇႁူႉဝႃႈ တေသႂ်ႇသင်ထႅင်ႈၶႃႈ။ တူၺ်းၶႃႈလူး ၵမ်းၼႆႉ ဢမ်ႇႁူႉဝႃႈ ဢီႈသင်ဢီႈသင်မႃးသႂ်ႇ ဢမ်ႇႁူႉ ဢမ်ႇတၼ်းႁၼ်။ ဢၼ်ဢဝ်သဵင်ၶဝ်ႈသွႆးမႃးသႂ်ႇ ဢမ်ႇပွင်ႇၸႂ်ဝႃႈ ၵွပ်ႈသင်လႄႈ မၼ်းဢဝ်ပိူင်ၶႆႇၼၼ်ႉၵႂႃႇဝၢင်း ယဝ်ႉၵေႃႈ မၼ်းဢမ်ႇႁဵတ်းၸွမ်းၼၼ်ႉၶႃႈၼႆႉ။ ယဝ်ႉၵေႃႈ တေလႆႈထွင်ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႆႉၼႃႈ။ လွၵ်းလၢႆးမၼ်းၼႆႉၶႃႈၼႃႈ။ ပိူဝ်ႈယွင်ႇၶဝ် မၼ်းပေႃးတဵမ်မၼ်းၼေႃႈ။ ၵူၼ်းၽၢၵ်ႇၵေႃႈ တေဢမ်ႇပေႃးတဵမ်ၶႃႈၼႃႈ မိူဝ်ႈလဵဝ်ၼႆႉၼႃႈ။ ၶေႃယွၼ်းႁႅင်းၸႂ် တီႈတႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ ပိူဝ်ႈႁၼ်ၶလိပ်ႉၸိူင်ႉၼႆ ယႃႇလိုမ်းပၼ်ဢဵၼ်ပၼ်ႁႅင်းဝႆႉပႃးၼႆၶႃႈၼႃႈ။ ပဵၼ်ႁႅင်းၸႂ်တွၼ်ႈတႃႇၵူၼ်းၵူႈၵေႃႉ ပေႃးမီးၵူၼ်းတူၺ်းၵေႃႈ ၵူၼ်းႁဵတ်းၵေႃႈ မီးႁႅင်းၸႂ်ၼႆၶႃႈၼႃႈ။ ယႃႇလိုမ်းၶွမ်းမႅၼ်ႉ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼႃႈ။ ၵေႃႈတေဢဝ်ၶလိပ်ႉ တၢင်းမူၼ်ႈတၢင်းၵျေႃႇၸိူင်ႉၼႆၶႃႈၼႃႈ။ ၵေႃႈ မၢင်ၵေႃႉၵျေႃႇၸႂ်လီပေႃးလမ် မၢင်ၵေႃႉၵေႃႈၸႂ်လမ်ပေႃးလီၶႃႈၼေႃႈ။ ၵေႃႈတိတ်းတၢမ်းၵၼ်ဝႆႉၼႆၶႃႈၼႃႈ။ တူၺ်းၵေႃႈလီ ဢမ်ႇတူၺ်းၵေႃႈလီၼႆ ပိူဝ်ႈတူၺ်းၵေႃႈ ၼိုင်ႈၶႅၼ်းယိၼ်းၸူမ်းၶႃႈၼေႃႈ။ ပိူဝ်ႈဢမ်ႇတူၺ်းၵေႃႈ ပၼ်ဢဵၼ်ပၼ်ႁႅင်းၵၼ်လႆႈဢိတ်းဢွတ်းၼႆၶႃႈၼႃႈ။ ၵေႃႈတေဢဝ်ၶတ်းၸႂ်ဢဝ်မႃးလူင်းပၼ် ၵူႈဝၼ်းၵူႈဝၼ်း ၸွမ်းၼင်ႇတီႈပွင်ပဵၼ်လႆႈၼႆၶႃႈၼႃႈ။ သင်ဝႃႈ ဢမ်ႇၵျိူၵ်ႈ ဢမ်ႇမႅၼ်ႈႁူဝ်ၸႂ်ၵေႃႉလႂ်ၼႆၵေႃႈ ယွၼ်းၼွမ်းဝႆႉပႃးၼႆၶႃႈၼေႃႈ။ ၵေႃႈၵူတ်းၶၢမ်ႈလႆႈ ဢမ်ႇပဵၼ်သင်ၼႆၶႃႈၼေႃႈ။ သင်ဝႃႈထုၵ်ႇၸႂ် ၶႂ်ႈပၼ်ႁႅင်းၼႆၵေႃႈ ၵူတ်းလၢႆႉၵူတ်းသျႄးၵေႃႈ ယိၼ်းၸူမ်းယူႇၶႃႈၼႃႈ။ ၵေႃႈမိူၼ်တင်းဝႃႈလႆႈပၼ်ႁႅင်းယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၸိူင်ႉၼႆၵူၺ်းၶႃႈၼႃႈ။